The aim is a target or purpose that every person has in life. It directs a person and motivates them to achieve them. တၢင်းယိူင်းဢၢၼ်းဢၼ်ဝႃႈၼႆႉ ၵူၼ်းႁဝ်းမီးဝႆႉၵူႈၵေႃႉယူႇယဝ်ႉ။ တၢင်းယိူင်းဢၢၼ်းၼၼ်ႉသမ်ႉ မၼ်းၸီႉၼႄသဵၼ်ႈတၢင်းၵူၼ်းၵေႃႉၼိုင်ႈ တွၼ်ႈတႃႇတေထိုင်လႆႈယိူင်းမၢႆ။ Every individual must set well-defined objective to achieve in life. It helps them to understand the career path and motivates them to move forward. ၵူၼ်းႁဝ်းၵူႈၵေႃႉၼႆႉ ထုၵ်ႇလီလႆႈဝႆႉယိူင်းမၢႆဢၼ်ၼိုင်ႈလီလီ။ ၵွပ်ႈပိူဝ်ႈသင်လႃႇၼႆ ယိူင်းမၢႆဢၼ်ၼႆႉ မၼ်းတေၸွႆႈႁဝ်းႁႂ်ႈပွင်ႇၸႂ်သဵၼ်ႈတၢင်း တွၼ်ႈတႃႇတေၵႂႃႇထိုင်ယိူင်းမၢႆႁဝ်းၼၼ်ႉ။ A goal in life give a person happiness and enough joys in life. It sets a leading example for others to live life in the best possible manner. တၢင်းယိူင်းဢၢၼ်းဢၼ်ဝႃႈၼႆႉ မၼ်းပၼ်တၢင်းမူၼ်ႈသိူဝ်းၵူၼ်းၵေႃႉၼိုင်ႈ လႆႈတဵမ်တဵမ်ထူၼ်ႈထူၼ်ႈ။ မၼ်းၼႄပၼ်ႁၢင်ႈၽၢင် တွၼ်ႈတႃႇၵူၼ်းတၢင်ႇၸိူဝ်ႉ ႁႂ်ႈမေႃယူႇၵႂႃႇၼႂ်းၸၢတ်ႈပၢၼ်လီလီ။ ၶွပ်ႈၸႂ်ၽူႈပၼ်ႁႅင်းၶဝ်တင်းမူတ်းတင်းသဵင်ႈ။ ၶႅၼ်းတေႃႈ ယႃႇပေလိုမ်း တဵၵ်း like, subscribe to Asapha YouTube channel and Brightness for You Facebook page. ရေးတော်ပုံအောင်ရမည်။ ႁႂ်ႈလွတ်ႈလႅဝ်း။ Oh, if you ask your crush any of this question, သင်ၸိူဝ်ႉဝႃႈ မႂ်းထၢမ်ၶေႃႈထၢမ်ဢၼ်ၼႆႉ တီႈၵေႃႉဢၼ်မႂ်းလၵ်ႉလႆႈၸႂ်ၼၼ်ႉၸိုင် you will immediately gain their attention. မႂ်းတေပဵၼ်ၵူၼ်းၵေႃႉဢၼ်မၼ်းပၵ်းသၢႆတႃပႂ်ႉတူၺ်းယူႇ။ ၶေႃႈထၢမ်ဢၼ်ၼၼ်ႉၵေႃႈ What is something you wish people better understood you? လွင်ႈဢၼ်မႂ်းၶႂ်ႈႁႂ်ႈၵူၼ်းတၢင်ႇၸိူဝ်ႉပွင်ႇၸႂ်လွင်ႈမၼ်းၼၼ်ႉ ပဵၼ်ဢီႈသင်လႃႇ။ What is the best location in the world do you think that best describe who you are? တီႈၼႂ်းလုမ်ႈၵမ်ႇၽႃႇလူင်ၼႆႉ ႁွင်ႈတီႈဢၼ်တေၸၢင်ႈတႅၵ်ႈၼိူင်းၵၼ်တင်းမႂ်းလႆႈ ပဵၼ်တီႈလႂ်လႃႇ။ မိူဝ်ႈၵူၼ်းသေၵေႃႉၵေႃႉ ၶႃႈႁႅမ်တူဝ်ၸဝ်ႈၵဝ်ႇတၢႆၼၼ်ႉ ၵူၼ်းၵူႈၵေႃႉၵေႃႈ ၶဝ်ဢွၼ်ၵၼ်မွင်ၸႂ်ယူႇ။ When someone die from suicide, everyone feels sad, wishes that they have seen sign and saw it coming. မုင်ႈမွင်းဝႃႈ ၵူၼ်းၸိူဝ်းၼၼ်ႉ တေႁၼ်ႁၢင်ႈသၢႆငၢႆ ဢၼ်တေပဵၼ်မႃးတီႈၵူၼ်းသေၵေႃႉၵေႃႉ။ But when someone suffering from their mental health, ၵူၺ်းၵႃႈ မိူဝ်ႈၵူၼ်းသေၵေႃႉၵေႃႉ ၶၢမ်ႇၸႂ်ယူႇၼၼ်ႉ ဢမ်ႇမီးၽႂ်ထွမ်ႇပၼ်သေၵေႃႉ။ No one listen, no one pay attention. ဢမ်ႇမီးၽႂ်ယၵ်ႉတူၺ်း။ ယဝ်ႉၵေႃႈ ၵူၼ်းၸိူဝ်းၼၼ်ႉ ၶဝ်ဝူၼ်ႉဝႃႈ ၶဝ်သွၼ်ႇဝႃႈ မၼ်းၼႆႉပဵၼ်ၵူၼ်း ႁႃတၢင်းႁႂ်ႈပိူၼ်ႈၶဝ်ႈၸႂ်ၼိူဝ်မၼ်းၵူၺ်း။ As a society, we need to do more. ၼႂ်းတူင်ႇဝူင်းၵူၼ်းၼိုင်ႈဢၼ်ၼႆႉ ႁဝ်းထုၵ်ႇလီလႆႈႁဵတ်းလိူဝ်သေၼႆႉ။ ၼိုင်ႈဝၼ်းၼႆႉ မႂ်းၵုမ်ႇၸိူင်ႉၶၢဝ်းယၢမ်းၵႃႈႁိုဝ်လႃႇ။ It's unreal how much time you waste during that day. And most of this is on the phone, these fucking computers. ၵမ်ႈၼမ်ႁဝ်းၸိူင်ႉၶၢဝ်းယၢမ်းယူႇၸွမ်းၼႆႉ ၵႃႈၼိူဝ်ၽူၼ်း ယဝ်ႉၵေႃႈ ၶွမ်ႇပိဝ်ႇတႃႇၶွမ်း and you know, Instagram and back forward and tweeting, texting and shit. ယဝ်ႉၵေႃႈ ၵႆႇၵၢင်ၼႃႈ ပတ်းမၢင်လင် တီႈလႆႈၵႂႃႇ တႆႈၶိုၼ်ႈလႆႈလူင်း ယဝ်ႉၵေႃႈ တႅမ်ႈလိၵ်ႈ ၸိူဝ်းၼႆႉ မၼ်းၼၼ်ႉ shit. We waste so much time. ႁဝ်းၸိူင်ႉၶၢဝ်းယၢမ်းၼမ်တႄႉ on our little gadgets. It's unreal. ၼႆႉမၼ်းၸိူင်ႉတႄႉ ၸိူဝ်းၼႆႉမၼ်းၸိူင်ႉလွင်ႈတႄႉ။ And we talk about we have no time. ယဝ်ႉၵေႃႈ ႁဝ်းၵုမ်ႇပွင်ႇဝႃႈ ႁဝ်းဢမ်ႇမီးၶၢဝ်းယၢမ်း။ You have to take your day. ၸဝ်ႈၵဝ်ႇလူဝ်ႇလႆႈပၼ်ၶၢဝ်းယၢမ်းဝၼ်းၸဝ်ႈၵဝ်ႇယူႇၵႂႃႇ။ And write down this one day. ယဝ်ႉၵေႃႈ တႅမ်ႈလူင်းဢၼ်ၼႆႉ ၼႂ်းၼိုင်ႈဝၼ်း။ Everything you do, write that down. ၸဝ်ႈၵဝ်ႇႁဵတ်းဢီႈသင်ၵေႃႈယဝ်ႉ တႅမ်ႈလူင်း တႅမ်ႈလူင်း။ I'm wasting too much time on frivolous bullshit. It's not even funny. ႁဝ်းၸိူင်ႉၶၢဝ်းယၢမ်းၼိူဝ်ၶွင်ၸိူဝ်းၼႆႉ မၼ်းၸႂ်ႈလွင်ႈၶႆႈၶူဝ်ၵူၺ်းၼႃႇ။ It doesn't inspire you. မၼ်းႁဵတ်းႁႂ်ႈလွင်ႈ ႁႂ်ႈမႂ်းၸႂ်လမ်။ မၼ်းထုၵ်ႇလီႁဵတ်းႁႂ်ႈမႂ်းၸႂ်လမ်ဢေႃႈ။ Now listen to me. မၼ်းဝႃႈ တေႃႈလဵဝ်ၼႆႉ ထွမ်ႇၵဝ်တူၺ်းဝႃႈ။ I don't care if you're sick. မၼ်းဝႃႈ ၵဝ်ဢမ်ႇသူၼ်ၸႂ်ဝႃႈ ပဵၼ်သင်ဝႃႈ မႂ်းၼၢဝ် ၶႆႈၼၢဝ်ၵေႃႈယဝ်ႉ။ I don't care what you're going through. မႂ်းယၢမ်ႈပဵၼ်သင်မႃး မႂ်းယၢမ်ႈထူပ်းသင်မႃးၵေႃႈ ၵဝ်ဢမ်ႇၶဝ်ႈၸႂ်ဝႃႈ။ If you're not dead. သင်ၸိူဝ်ႉဝႃႈ မႂ်းပႆႇတၢႆၼႆဝႃႈ။ He ain't through with you yet. မၼ်းဢမ်ႇပႆႇႁဵတ်းႁႂ်ႈမႂ်းတူၵ်းသုမ်းတႄႉ။ As long as you're waking up. ၸူဝ်ႈၵႃႈမႂ်းတိုၵ်ႉတိုၼ်ႇဝႆႉယူႇ။ You're still in the game. မႂ်းတိုၵ်ႉလဵၼ်ႈၸွမ်းၼႂ်းၵဵမ်း ၸၢတ်ႈပၢၼ်လႆႈယူႇ။ As long as you're alive. ၸူဝ်ႈၵႃႈမႂ်းတိုၵ်ႉမီးသၢႆၸႂ်ယူႇ။ You can still make it happen. မႂ်းတိုၵ်ႉမီးတိူဝ်ႉတၢင်းတႃႇႁဵတ်းႁႂ်ႈတၢင်းယၢၼ်းမႂ်းပဵၼ်မႃးလႆႈယူႇ။ ၸူဝ်ႈၵႃႈမႂ်းတိုၵ်ႉထူၺ်ႈၸႂ်ယူႇ မႂ်းတိုၵ်ႉမီးၼႂ်းၵဵမ်းသေ လဵၼ်ႈၵႂႃႇလႆႈယူႇ။ ယဝ်ႉၵေႃႈ မႂ်းဢွင်ႇမၢၼ် ဢဝ်ပေႉလႆႈယူႇ။ တေႃႈလဵဝ်ၼႆႉ ယုၵ်ႉၵူၼ်ႈမၼ်းလႆႈယဝ်ႉ။